ၵႃႈၶဝ်တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈ ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ ဢူၺ်းၵေႃႉၶဝ် မႃးၼႄပၼ်လၢႆးပိုတ်ႇ ၾေႃးလူဝ်းၽဵတ်ႉ သုမ်ႇတူဝ်ၶႃႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢူၺ်းၵေႃႉၶႃႈ တေမႃးႁဵတ်းၼႆၵေႃႈ ၼင်ႇႁိုဝ်ပိူၼ်ႈတေၾေႃးလူဝ်းပၼ်ႁဝ်းလႆႈၼႆၶႃႈၼေႃႈ။ ပိူၼ်ႈတေၾေႃးလူဝ်းဝႆႉပၼ်ႁဝ်းလႆႈၼႆၶႃႈၼေႃႈ။ ၶႃႈတေမႃးၼႄလၢႆးပိတ်ႇမၼ်းၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈ ၶဝ်ႈမႃးၼႂ်းၾဵတ်ႉၶႃႈၼႃႇ ၼႆၶႃႈၼေႃႈ။ ၶဝ်ႈမႃးၼႂ်းၾဵတ်ႉသုၼ်ႇတူဝ်ႁဝ်းၶႃႈၼေႃႈ။ ယဝ်ႉၵေႃႈ တဵၵ်းၶဝ်ႈၼႂ်းမေႇၼူးၶႃႈၼေႃႈ။ ၶဝ်ႈမႃးၼႂ်းမေႇၼူး ယဝ်ႉၵေႃႈ တဵၵ်းမႃးႁႃသတဵၼ်ႇၶႃႈၼေႃႈ။ ၼႆၶႃႈၼေႃႈ ၶႃႈတေမႃးၼႄ မိူဝ်ႈၶႃႈပိတ်ႉၶႃႈၼႃႇ မၼ်းတေပဵၼ်ဝႆႉၸိူင်ႉၼႆၶႃႈၼေႃႈ၊ တေပဵၼ်ဝႆႉၸိူင်ႉၼႆ တေမီးသၢမ် တေပဵၼ်ၼႄဝႆႉႁၢင်ႈၶႃႈၼေႃႈ။ ၵေႃႈၶဝ်ႈတူဝ်ၼႆႉၼႆႉၵေႃႈ မၼ်းၵေႃႈတေပဵၼ်မီးၾေႃးလူဝ်းၼႆၶႃႈၼေႃႈ မႃး ၼႆၶႃႈၼေႃႈ မၼ်းတေဢႅတ်ႉ မႅတ်ႉသဵၼ်ႇၵျႃႇၼႆၶႃႈၼေႃႈ ၼႆၶႃႈၼေႃႈ မၼ်းတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ပေႃးၶဝ်ႈပႆပိုတ်ႇၶႃႈၼႃႇ ၼႆၶႃႈၼေႃႈ ပေႃးၶဝ်တေမႃးပိုတ်ႇၼႆ ႁဝ်းၶႃႈၵေႃႈ လိူၼ်ႈလူင်းမႃးၶႃႈၼႃႇ ၶဝ်ႈမႃးတီႈမေႇၼူးၶႃႈ လိူၼ်ႈလူင်းမႃး ယဝ်ႉၵေႃႈ မႃးႁႃသတိၼ်ႇၶႃႈ မႃးလိူၵ်ႈဢဝ်သတိၼ်ႇၼႆၶႃႈၼႃႇ ၼႆၶႃႈၼေႃႈ သတိၼ်ႇ ယဝ်ႉၵေႃႈ တဵၵ်းၶဝ်ႈသတိၼ်ႇထႅင်ႈၶႃႈ ၵေႃႈလိူၼ်ႈလူင်းၶႃႈၼႃႇ လိူၼ်ႈလူင်း လိူၼ်ႈလူင်း လိူၼ်ႈလူင်းၶႃႈ ယဝ်ႉၵေႃႈ မႃးႁႃတီႈၼႆႈၶႃႈၼႃႇ ပပ်ႉလိတ်ႉပူတ်ႉ ၼႆၶႃႈၼေႃႈ ဢၼ်ၼႆႉၶႃႈၼႃႇထႅဝ်တီႈဢၼ်ၶႃႈၼဵၵ်းၼႄၼႆႉၶႃႈၼေႃႈ တဵၵ်းၶဝ်ႈၶႃႈၶႃႈ။ ၼႆႉၵေႃႈ မႃးလႅၵ်ႈတီႈၼႆႈၶႃႈၼေႃႈ မၼ်းသႂ်ႇဝႆႉဝႃႈ ဢူၺ်းၵေႃႉၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ လၢႆႈပဵၼ်ၵမ်ႇၽႃႇၼႆႉၶႃႈၼႃႇ ၼႆႉၶႃႈၼေႃႈ။ ႁႂ်ႈၶႂ်ႈသွမ်ႇသွမ်ႇၵၼ် တီႈႁၢင်ႈၵမ်ႇၽႃႇၼႆႉ မၢင်ၵေႃႉၵေႃႈ ထႅဝ်ၼၼ်ႉၵေႃႈ တေပဵၼ်ဝႆႉ ဢူၺ်းၵေႃႉၼႆႉ ၶဝ်ၵေႃႈ မႃးလၢႆႈႁၢင်ႈၵမ်ႇၽႃႇၼႆႉၶႃႈၼေႃႈ ၼႆႉၶႃႈၼေႃႈ။ တဵၵ်းပဵၼ်ႁၢင်ႈၵမ်ႇၽႃႇၼႆႉ မၼ်းမူတ်းၼႆႉၶႃႈၼေႃႈ။ ၵႂႃႇပေႃးဝႃႈယဝ်ႉၼႆၵေႃႈ လႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းဢဝ်ၵႂႃႇၶႃႈၼႃႈ။ ဢဝ်ၵႂႃႇတူၺ်းၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၸင်ႇမၼ်းတေလႆႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးဝႃႈလႆႈႁဝ်းၶႃႈဢမ်ႇၶႅမ်ႉၼႆၵေႃႈ မၼ်းၵေႃႈတေၼၼ်ႉလႆႈဢိတ်းၶႃႈၼေႃႈ။ ၼႆၶႃႈၼေႃႈ ဢွၵ်ႇမႃးယဝ်ႉၵေႃႈ ၼႆၶႃႈၼေႃႈ။ ၶႃႈလႆႈၶဝ်ႈၵႂႃႇတူၺ်းၶႃႈၼေႃႈ။ ၶဝ်ႈၵႂႃႇတူၺ်းၶႃႈၼႃႈ။ မၼ်းလႆႈဢမ်ႇလႆႈၼႆ ဢူၺ်းၵေႃႉၶဝ် တဵၵ်းၶဝ်ႈတီႈၼႆႈၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈၼႃႈ။သၢမ်ၶိတ်ႇတီႈၶႃႈ တဵၵ်းၶဝ်ႈၼႆၶႃႈၼေႃႈ၊ ယဝ်ႉၵေႃႈ တဵၵ်းၼႆၶႃႈၼေႃႈ။ ပေႃးမၼ်းလႆႈ မၼ်းတေဢွၵ်ႇမႃး ၾူဝ်းလူဝ်း ၼႆၶႃႈ ၼႆၶႃႈၼေႃႈ။ မၼ်းတေဢွၵ်ႇမႃး ၾူဝ်းလူဝ်း ၼႆၶႃႈ တေမိူၼ်ၸိူင်ႉမိူဝ်ႈၵႆႈၼႆၶႃႈၼေႃႈ၊ ၼႆၶႃႈၼေႃႈ။ ပေႃးၶႃႈၶဝ်ႈမႃးၵေႃႈ ၼႆႉ မႃးတဵၵ်းလႆႈ ၾူဝ်းလူဝ်း ဢၼ်ၼႆႉ ၼႆၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈ ၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၶႂ်ႈႁဵတ်းၼႆၵေႃႈ တူၺ်းသေၵေႃႈ ၸၢမ်းႁဵတ်းတူၺ်း ၼႆၶႃႈၼေႃႈ။ ၶႃႈ တွၼ်ႈတႃႇၽၢၵ်ႇ ဢူၺ်းၵေႃႉၶဝ် ၸွႆႈတိတ်းတၢမ်းတဵၵ်း သပ်ႉသၶရၢႆႉ ဝႆႉပၼ်ၽွင်ႈၼႆၶႃႈၼေႃႈ။ သင်ဝႃႈမီးဝီႇတီႇဢူဝ်ႇမႂ်ႇမႂ်ႇၼႆၵေႃႈ ၶႃႈၵေႃႈတေဢဝ်မႃးလူင်းပၼ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉလႄႈ တေလႆႈႁၼ်ဝီႇတီႇဢူဝ်ႇမႂ်ႇမႂ်ႇၼၼ်ႉ ယႃႇပေလိုမ်းတဵၵ်းပၼ်တီႈႁိင်ႇတမ်တမ်ၼၼ်ႉၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။